ပႃႇတီႇမႂ်ႇသုင်ၸိုင်ႈတႆး ဢွၵ်ႇၶေႃႈၸီႉသင်ႇ တေဢမ်ႇလႆႈၵဵဝ်ႇၶွင်ႈၸွမ်းၸုမ်းၵျႃးၽႅၼ်ႉ။ မိူဝ်ႈဝၼ်းထီႉ 22၊ 3 လိူၼ် ပီ 2025 ၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA မီးၶေႃႈပူင်ပိုၼ်ၽၢဝ်ႇဢွၵ်ႇမႃးဝႃႈ ၵူၼ်းသိုၵ်းၵူၼ်းမိူင်း ၼႂ်းၼႃႈတီႈ တေဢမ်ႇလႆႈၵဵဝ်ႇၶွင်ႈၸွမ်းၸုမ်းၵျႃးၽႅၼ်ႉ သင်ဝႃႈပူၼ်ႉပႅၼ်ၵႂၢမ်းသင်ႇၼႆၸိုင် တေပၼ်တၢမ်ႇတၢင်းၽိတ်းၼႆယဝ်ႉ။ ၼႂ်းလိၵ်ႈတႅမ်ႈဝႆႉဝႃႈ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉၶဝ်ၼၼ်ႉ တေလႆႈဢွၼ်ၵူၼ်းလူင်းၵူတ်ႇထတ်း ၼႂ်းၼႃႈတီႈ ဢၼ်ၸဝ်ႈၵဝ်ႇတူင်ႉၼိုင်ပၵ်းသဝ်းဝႆႉ ၵူႈတီႈၵူႈတၢင်း။ ၵူၼ်းသိုၵ်းသေမႃးဝႃႈ ၵူၼ်းမိူင်းသေမႃးဝႃႈ သင်ၸိူဝ်ႉဝႃႈ ၸုမ်းၵျႃးၽႅၼ်ႉၶဝ် ပၢႆႈဢွၵ်ႇၽူင်ႉၽႄႈႁွတ်ႈၽႅဝ်မႃးၼႆၵေႃႈ တိုၼ်းတေဢမ်ႇလႆႈႁပ်ႉဝႆႉသေၵေႃႉ တိုၼ်းတေဢမ်ႇလႆႈပၼ်ၶႂၢင်ႉမႃးပႅပ်ႉမုၵ်းၼႂ်းပိုၼ်ႉတီႈ တေဢမ်ႇလႆႈပၼ်လတ်းၽၢၼ်ႇမႃး။ သင်ဝႃႈလႆႈႁၼ်မႃးမုၵ်းပႅပ်ႉဝႆႉယူႇၼႆၸိုင် တေလႆႈလိုပ်ႈဢွၵ်ႇပႅတ်ႈၶၼ်ၶၼ်ဝႆးဝႆး။ သင်ဝႃႈပူၼ်ႉပႅၼ်ၶေႃႈၸီႉသင်ႇၸိူဝ်းၼႆႉၼႆၸိုင် တေလႆႈၺႃးဢဝ်တၢင်းၽိတ်းပၼ်တၢမ်ႇမိူၼ်ၼင်ႇ ပၼ်တၢမ်ႇတူၵ်းၶွၵ်ႈသေ ႁဵတ်းၵၢၼ်ၵႅမ် တေသိမ်းပႅတ်ႈဢွင်ႈတီႈဢၼ်ပၼ်ၸုမ်းၵျႃးၽႅၼ်ႉၶဝ်ယူႇသဝ်းပႅပ်ႉမုၵ်းဝႆႉ။ ၶႄႇၵျႃးၽႅၼ်ႉၸိူဝ်းၼၼ်ႉၵေႃႈ တေၺႃးတီႉၺွပ်းသေ သူင်ႇဢၢပ်ႈပၼ်ၶိုၼ်းၼႂ်းမိုဝ်းၸဝ်ႈၼႃႈတီႈမိူင်းၶႄႇၶဝ်ၼႆယဝ်ႉ။ ၵျႃးၽႅၼ်ႉလုၵ်ႉတီႈၵႂၢမ်းၶႄႇၵျႃးၽႅၼ်ႉမႃး မီးတီႈပွင်ႇဝႃႈ လွင်ႈၵဝ်းလႅၼ်ၵၼ် ဢၼ်ၽႄႈၸွတ်ႇပဵၼ်ပၼ်ႁႃၼႂ်းမိူင်းဢေးသျႃးၼႆႉတႄႉ ပဵၼ်လွင်ႈၵဝ်းလႅၼ်ၵၼ်တၢင်းဢွၼ်ႊလၢႆႊ။ ၵူၼ်းၼုမ်ႇၵူၼ်းႁၢတ်ႈၵူႈမိူင်းမိူင်း ၺႃးၸုမ်းၵျႃးၽႅၼ်ႉလွၵ်ႇလႅၼ်ဝႃႈ တေလႆႈၸႂ်ႉၶွမ်းသေႁဵတ်းၵၢၼ်လႆႈငိုၼ်းၼမ် ပေႃးၵႂႃႇထိုင်ၼႂ်းမိုဝ်းၶဝ် ၺႃးတိုၵ်းၶၼ်ႁႂ်ႈလႅၼ်ငိုၼ်းပိူၼ်ႈၼိူဝ်ဢွၼ်ႊလၢႆႊ ပေႃးဢမ်ႇလႅၼ်လႆႈသမ်ႉ ၺႃးပေႃႉႁႅမ်ၶႃၽီၸဵမ်ၸိူဝ်းၼႆႉ။ မိူင်းတႆးပွတ်းႁွင်ႇၼႆႉ ဝၢႆးသေမိူင်းၶႄႇ ႁႂ်ႈတပ်ႉသိုၵ်းဢူၺ်းလီသၢမ်ၸုမ်း ၶဝ်ႈၵႂႃႇၽဵဝ်ႈလၢင်ႉၸုမ်းၵျႃးၽႅၼ်ႉ တီႈဝဵင်းလဝ်ႉၵႆႇ ၼႃႈလိၼ်ၵူဝ်းၵၢင်ႉ ၸီႉသင်ႇႁႂ်ႈတပ်ႉသိုၵ်းဝႃႉ တီႉၺွပ်းၸုမ်းၵျႃးၽႅၼ်ႉ ဢၼ်မီးတီႈၼႂ်းၼႃႈလိၼ်ၶဝ်ယဝ်ႉ လႆႈတီႉၺွပ်းသူင်ႇဢၢပ်ႈပၼ်ၶိုၼ်းမိူင်းၶႄႇတင်းၼမ်သေတႃႉ ဢမ်ႇသဵင်ႈဢမ်ႇဝၢႆး မၢင်ၸိူဝ်းပၢႆႈမႃးတၢင်းမိူင်းတႆးပွတ်းၸၢၼ်းသေ ၶိုၼ်းသိုပ်ႇႁဵတ်းၼႃႈၵၢၼ်ၶဝ်ယူႇၼႆယဝ်ႉ။ သိုၵ်းထၼု DPLA ပိုတ်ႇပၢင်သွၼ်ငဝ်းၶၢမ်ႇပိုၼ်ႉၵၢၼ်သိုၵ်း ပၼ်ၵူၼ်းသိုၵ်းမႂ်ႇၼပ်ႉႁူဝ်ပၢၵ်ႇ။ ၸိူဝ်းၼႆႉပဵၼ်ၶႅပ်းႁၢင်ႈၵၢၼ်ၽိုၵ်းၵၢၼ်သိုၵ်း ပၼ်ၵူၼ်းၼုမ်ႇသိုၵ်းမႂ်ႇ တပ်ႉသိုၵ်းပူတ်းပွႆႇၵူၼ်းမိူင်းထၼု DPLA၊ DPLF ဢၼ်ႁူမ်ႈမိုဝ်းၵၼ်တင်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA သေ တိုၵ်းတေႃးၶွင်ႇသီႇသိုၵ်းမၢၼ်ႈ ၼႂ်းမိူင်းတႆးပွတ်းႁွင်ႇၼႆယဝ်ႉ။ ပၢင်သွၼ်ငဝ်းၶၢမ်ႇပိုၼ်ႉၵၢၼ်သိုၵ်း ဢၼ်ၸတ်းႁဵတ်းယူႇၼႂ်းပိုၼ်ႉတီႈလွတ်ႈလႅဝ်းၼၼ်ႉ ပၢင်သွၼ်ၼႆႉပဵၼ်ပၢင်သွၼ်ငဝ်းၶၢမ်ႇပိုၼ်ႉၵၢၼ်သိုၵ်း DPLA ၸုပ်ႈထီႉ 6 သေ ၼၢင်းယိင်းၵေႃႈၶဝ်ႈပႃးၸွမ်းတင်းၼမ်ဝႃႈၼႆ။ ၽူႈၼမ်းၼႂ်း DPLA ၵူဝ်ႇၸေးမူင်ႇ လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ ပၢင်ၽိုၵ်းၽွၼ်ႉၵၢၼ်သိုၵ်း ၸုပ်ႈထီႉ 6 ၼႆႉ ပႃးတင်းၵူၼ်းၼုမ်ႇၸိူဝ်းၵပ်းသိုပ်ႇတပ်ႉသိုၵ်း DPLA သေယဝ်ႉ ႁွတ်ႈၽႅဝ်မႃးသေဢမ်ႇၵႃး ၵူၼ်းသိုၵ်းမႂ်ႇဢၼ်လႆႈၵဵပ်းၸူႉဝႆႉၵေႃႈပႃးဝႃႈၼႆ။ တပ်ႉသိုၵ်းထၼု DPLA ၼႆႉ ၶတ်းၸႂ်တႃႇတေပဵၼ်မႃးတပ်ႉသိုၵ်းဢၼ်တၢင်တူဝ်ၸၢဝ်းၶိူဝ်းထၼုသေ ၼင်ႇႁိုဝ်တေၶဝ်ႈတူင်ႉၼိုင်လႆႈ ဢၼ်ပဵၼ်ပိုၼ်ႉတီႈဢၼ်ၵူၼ်းၸၢဝ်းၶိူဝ်းထၼုၶဝ် ယူႇသဝ်းၼမ်လိူဝ်သေပိူၼ်ႈ ၼႂ်းမိူင်းတႆးပွတ်းၸၢၼ်း မိူၼ်ၼင်ႇ ၸႄႈဝဵင်းလွၵ်ႉၸွၵ်ႉ၊ ယွင်ႇငၢၼ်ႇ၊ ၵၢတ်ႇလေႃႉ၊ ၵလေႃး ၸိူဝ်းၼႆႉၵေႃႈ တိုၵ်ႉၶတ်းၸႂ်ယူႇဝႃႈၼႆ။ ယၢမ်းလဵဝ် တပ်ႉသိုၵ်း DPLA ၼႆႉ ႁူမ်ႈတင်းသိုၵ်းတဢၢင်း TNLA သေ တိုၵ်ႉပဵၼ်ပၢင်တိုၵ်းၵၼ်တင်းၶွင်ႇသီႇသိုၵ်းမၢၼ်ႈ ၼႂ်းပၢင်တိုၵ်းထုင်ႉတွင်ႇၶမ်း ဢၼ်မီးၼႂ်းၸႄႈဝဵင်းၼွင်ၶဵဝ်သေ မိူၼ်ၼင်ႇၼႂ်းပိုၼ်ႉတီႈဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႉၼၼ်ႉၵေႃႈ ၵႆႉၵႆႉပဵၼ်ပၢင်တိုၵ်းၵၼ်တင်းၶွင်ႇသီႇသိုၵ်းမၢၼ်ႈမႃးၼႆယဝ်ႉ။ တပ်ႉသိုၵ်းပူတ်းပွႆႇၵူၼ်းမိူင်းထၼု DPLA ၼႆႉ ပဵၼ်ၵူၼ်းထၼုၶဝ် ႁူမ်ႈၵၼ်သေ ၵေႃႇတင်ႈမႃး မိူဝ်ႈဝၼ်းထီႉ 7၊ 8 လိူၼ် ပီ 2022 သေ ၶဝ်ႈပၵ်းသဝ်းၼႂ်းၼႃႈတီႈ TNLA သေ ယူႇတီႈသိုၵ်းပလွင် TNLA ၶဝ် သွၼ်ပၼ်ၵၢၼ်သိုၵ်း ၵၢၼ်တိုၵ်းၵူႈပိူင်သေ ၸွႆႈထႅမ်ပၼ်ပႃးတင်းၶိူင်ႈၵွင်ႈၵၢင်ႇၸိူဝ်းၼႆႉလႄႈ ၶၢမ်ႇႁႄႉၵွၼ်ႇၸဝ်ႈ TNLA သေ ၸွႆႈသိုၵ်း TNLA ၶဝ် တိုၵ်းသိမ်းဢဝ်ဝဵင်းၼႂ်းမိူင်းတႆးပွတ်းႁွင်ႇ တေႃႇပေႃးဢွင်ႇပွႆး သိမ်းလႆႈၵႂႃႇ 12 ၸႄႈဝဵင်းသေယဝ်ႉ ၶိုၼ်းလူင်းမိုဝ်းသူၼ်းတုမ်ဢဝ်ၵူၼ်းၸၢဝ်းထၼု ၼႂ်းပိုၼ်ႉတီႈမိူင်းတႆးပွတ်းၸၢၼ်းလႆႈထႅင်ႈတင်းၼမ်သေ ယၢမ်းလဵဝ်မီးလုၵ်ႈၸုမ်းႁႅင်းသိုၵ်းၼပ်ႉႁူဝ်ႁဵင်ယဝ်ႉဝႃႈၼႆ။